ဢွၼ်ၵၼ် မႄႈတူဝ် မႄႈၶိင်းႁဝ်း ၼႃႈၶႅမ်ႉၶႅမ်ႉ လႅပ်ႈလႅပ်ႈလီလီငၢမ်းငၢမ်း သိုပ်ႇပႃးတၼ်းမၼ်း မိူဝ်ႈၼႆႉၼႆႉ တေသွၼ်ပၼ်လၢႆးႁူႉႁၼ် သၽေႃးပဵၼ်လူႉၼႆႉ ထွမ်ႇလီလီ တွင်းဝႆႉၶိုၼ်းၶိုၼ်း ပဵၼ်လိုမ်း သွၼ်ပၼ်ဢဝ်သူပ်းလၢတ်ႈ ပဵၼ်မဵဝ်းၼိုင်ႈ ဢၼ်ၼႆႉဢဝ်တူဝ်ထူပ်း သွၼ်ပၼ်ၼႆႉ ယေႃးၵီႇႁဝ်းၶဝ် ႁေၽူမ်ႈလပ်းတႃ မိုၼ်းတႃၵမ်း တေသွၼ်ပၼ်လၢႆးယၵ်ႉ ႁႂ်ႈႁၼ် ႁႂ်ႈၸဵဝ်းႁၼ်ပဵၼ်လူႉ ႁႂ်ႈၸဵဝ်းႁူႉသၽေႃးတြႃး လူႉလႅဝ်လႅၵ်ႈလၢႆႈ ဢၼိၵ်ႉၸ ႁႂ်ႈၸဵဝ်းႁူႉၸဵဝ်းႁၼ်ၼႆႉ ၸွင်ႇၶႂ်ႈႁူႉဝႃႈ ၸွင်ႇၶႂ်ႈႁၼ်ၼႃႇ။ ႁၼ်ဝႃႈၼၼ်ႉ ဢဝ်တႃတူၺ်းၼႆႉပဵၼ်မဵဝ်းၼိုင်ႈ ဢဝ်ၸႂ်တူၺ်းၼႆႉပဵၼ်မဵဝ်းၼိုင်ႈ ဢဝ်ၸႂ်ႁူႉၵၼ်ၼေႃႈ ႁူႉႁၼ်ၼႆႉ သၽေႃးပဵၼ်လူႉၼႆႉ ႁႂ်ႈပေႃးႁူႉၼႆႉ ယေႃးၵီႇႁဝ်းၶဝ်ဢဝ် ၽႃႈဢွၼ်ႇႁဝ်း ၶဵၼ်းႁူဝ်ဢွၼ်ႇႁဝ်းၸိူဝ်းၼၼ်ႉ ယိပ်းႁဵတ်းၼႆဝႆႉ တူၺ်းၵမ်း သဵင်ႈသိူဝ်ႈႁဝ်းၵေႃႈယဝ်ႉ သင်ၶဵၼ်းႁူဝ်ႁဝ်းၵေႃႈယဝ်ႉ ၽႃႈဝၢတ်ႈႁဝ်းၵေႃႈယဝ်ႉ ယိပ်းၼႆ ဢဝ်လပ်းတႃ လပ်းတႃ ဢဝ်ယၢႆးဝႆႉတီႈၼႃႈၽၢၵ်ႇၼႆႉ ယႃႇပေတိူဝ်ႉႁႅင်း တေႃႇတေတိူဝ်ႉ တေႃႇတေတိူဝ်ႉ ၵႂႃႇတိူဝ်ႉၶိုၼ်းၸိူဝ်းၼႃႈၽၢၵ်ႇႁေ ဢဝ်လူင်းမႃးၸွမ်းၵႅမ်ႈမႃးၸိူဝ်းၼႆႉ ၸွင်ႇႁူႉဝႃႈ ၶူမ်းလီလီလွတ်းလွတ်း။ ဢၼ်ၼၼ်ႉဢဝ်တႃႁၼ် ၸွင်ႇၸႂ်ႈ ဢမ်ႇၸႂ်ႈဢဝ်တႃႁၼ် ဢၼ်ၼၼ်ႉၶိုၼ်းဝႆႉလၢႆႈတူၺ်းလူး လၢႆႈတူၺ်းလူး ၶူမ်းလီလီၼၼ်ႉ ဢဝ်ၸႂ်ႁူႉဢၼ်ၼႆႉ ဢဝ်ႁၢင်ႈႁူႉ ဢၼ်မၼ်းၶူမ်းလီလီလွတ်းလွတ်းၼႆႉ ႁူႉသိုၵ်းၼႆႉ ဢဝ်ၸႂ်ၼႆႉ ႁူႉၸွမ်းၼႆႉ ၶူမ်းလီလီလွတ်း သၢၼ်လီလီယွမ်းၼႆႉ ႁဝ်းလၢႆႈၵႂႃႇယဝ်ႉၵေႃႈ ၶိုၼ်းမႄးတူၺ်း ၶိုၼ်းႁွႆးၼၼ်ႉၼႆႉ မွၼ်းယွပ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 ်း ယွပ်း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  ၸွင်ႇတိုၵ်ႉၵိုတ်းဝႆႉ ၶူမ်းလီလီလွတ်းလွတ်း ၸွင်ႇတိုၵ်ႉၵိုတ်းဝႆႉ ပဵၼ်လူႉၼႃႇ ပိူၼ်ႈႁွင်ႉမဵဝ်းၼႆႉ ၼေႃႈ မဵဝ်းၼႆႉ ပိူၼ်ႈႁွင်ႉသမ်ႉဝႃႈ ပဵၼ်လူႉ ဢၼ်ပဵၼ်လူႉဢိတ်းၼႆႉ ႁဝ်းႁဵတ်းတြႃးၼႆႉ တေလႆႈတူၺ်းမဵဝ်းၼႆႉ ဢဝ်တႃတူၺ်းဢမ်ႇၸႂ်ႈ ဢဝ်ၸႂ်ႁူႉ ဢဝ်ႁၢင်ႈႁူႉ ႁဵတ်းၼႆတူၺ်း ဢွၼ်ၵၼ်မႄးၼင်ႈတြႃးၵၼ်မႃး ၸိူဝ်းၶႂ်ႈၼင်ႈၶႆႇၵူတ်ႇၵေႃႈ ၼင်ႈၶႆႇၵူတ်ႇ၊ ၸိူဝ်းၶႂ်ႈၼင်ႈၶုပ်ႉၶဝ်ႇၼႆၵေႃႈ ၼင်ႈၶုပ်ႉၶဝ်ႇ။ မိုဝ်းဢဝ်သွင်ၽႃႇသွၼ်ႉၵၼ် တမ်းသႂ်ႇတီႈၼႂ်းၵၢင်တၵ်း၊ ၽႃႇမိုဝ်းၶွၼ်သၢႆႉ ဝႆႉတီႈတႂ်ႈ၊ ၽႃႇမိုဝ်းၶွၼ်ၶႂႃ ဝႆႉၽၢႆႇၼိူဝ်။ မႄးဝႆႉဢႅဝ်ဢႅင်ႈ ၵေႃႈႁူဝ်တူဝ်ႁဝ်းပွတ်းၼိူဝ် ႁႂ်ႈမၼ်းသိုဝ်ႈသိုဝ်ႈ ဢုၸုင်ႇၵႃႇယေႃး ဝႆႉသိုဝ်ႈသိုဝ်ႈဝႃႈ။ ပေႃးယဝ်ႉၵေႃႈ လပ်းတႃ၊ ပေႃးလပ်းတႃယဝ်ႉၼႆ တႃၼၼ်ႉလပ်း ယႃႇပေၶိုၼ်းမိုၼ်း ၸူဝ်ႈၵႃႈၶၢဝ်းယၢမ်း ဢထိထၢၼ်ႇႁဝ်းပႆႇတဵမ်ၼႆႉ ႁႂ်ႈလပ်းဝႆႉ ဢွမ်ဢွမ်။ ပေႃးလပ်းတႃယဝ်ႉၵေႃႈ တႅပ်းတတ်း လႄႈ ၸႂ်ႁဝ်းဝႃႈ တူဝ်ၶၼ်ႇထႃႇႁဝ်းၼႆႉ ဢဝ်လူႇတၢၼ်းပၼ်ၽြႃးပဵၼ်ၸဝ်ႈယဝ်ႉ ၵေႃႈဢမ်ႇၸႂ်ႈၶွင်ၵဝ် မႂ်းၶိင်းၼၢႆးယိင်းၸၢႆးသင်ယဝ်ႉ။ ပေႃးလပ်းတႃယဝ်ႉၼႆၵေႃႈ မၼ်းၸႂ်ႈတူဝ်ႁဝ်း၊ ပေႃးဢမ်ႇၸႂ်ႈတူဝ်ႁဝ်း သမ်ႉပဵၼ်သင်၊ ပဵၼ်သၽေႃးၼၢမ်ႇယူဝ်းဝႃႈ ၼႃႇမရူႇပပရိတ်ႉသေႇတၺၢၼ်ႇ တေလႆႈမီးၺၢၼ်ႇဢၼ်ႁူႉၸၵ်းၼၢမ်ႇလႄႈယူဝ်း ၼႆႁဝ်းၶႆႈထိုင်ငဝ်ႈမၼ်းၼႃႇ။ ဢေႃႈ ဢၼ်ႁဝ်းဢမ်ႇၶႂ်ႈထိုင်ငဝ်ႈ ႁဝ်းၵေႃႈထိုင်ပၢႆၼႃႇ၊ ႁဝ်းဝႃႈပဵၼ်ၵဝ် မႂ်းၶိင်းၼၢႆးယိင်းၸၢႆး မူမႃဝူဝ်းၵႂၢႆး ၶွင်ၵမ်လဵၼ်းလၢႆး ႁၢင်ႈလီႁၢင်ႈၸႃႉ ဢၼ်တေမႃး ပေႃးၶႂ်ႈထိုင်ငဝ်ႈၼႆႉ ၼၢမ်ႇယူဝ်း ဢေႃႈ ပဵၼ်သၽေႃးၸႂ်လႄႈတူဝ် ဝႃႈၼၢမ်ႇယုပ်ႈၼႆႉ မိူၼ်ၵၼ်မူတ်းဢႃႈ၊ ဢမ်ႇမီးၸၼ်ႉတႅမ်ႇ ဢမ်ႇမီးၸၼ်ႉသုင်။ ၼၢမ်ႇယုပ်ႈဝူဝ်းၵႂၢႆးၵေႃႈ ပဵၼ်ၼၢမ်ႇယုပ်ႈဢႃႈ၊ ၼၢမ်ႇယုပ်ႈၽီသၢင်သတ်းၵူၼ်းၵေႃႈ ပဵၼ်ၼၢမ်ႇယုပ်ႈ။ သၽေႃးၼၢမ်ႇယုပ်ႈၼႆႉ မိူၼ်ၵၼ်မူတ်းဢႃႈ။ ယုပ်ႈတြႃးၼၼ်ႉ ရူႇပတိတိရူႇပံ ပေႃးပဵၼ်ယုပ်ႈတြႃး ပဵၼ်တူဝ်ၼႆႉ မေႃလူႉလႅဝ်လႅၵ်ႈလၢႆႈ ၸႂ် ဢၼ်ႁွင်ႉဝႃႈ ၼၢမ်ႇ ဢၼ်ဝႃႈၼၼ်ႉ ၼေႃႈ၊ ၼႃႇမၼႃႇ ၼႃႇမ ၼၢမ်ႇ မၼ်းပဵၼ်ၸႂ်ၼႆႉ။ စိတ်ႉတၼႆႉၵေႃႈဝႃႈ စိတ်ႉတိ စိတ်ႉတၺ်ႇၺႃႇတိ စိတ်ႉတံ ၵေႃႈဝႃႈ မေႃဝူၼ်ႉမေႃႁူႉလႄႈ ႁွင်ႉဝႃႈၸႂ်ၼႆႉ။ တႄႇဝႃႈ ၼၢမ်ႇယုပ်ႈ မၼ်းမီးတီႈ သတ်ႉတဝႃႇတင်းသဵင်ႈၼႆႉ မီးတီႈမူမႃဝူဝ်းၵႂၢႆးလႄႈ မီးတီႈၵူၼ်းၽီသၢင်လႄႈယဝ်ႉ။ ယုပ်ႈတြႃးၼၼ်ႉ သၽေႃးမၼ်းမိူၼ်ၵၼ်မူတ်း မေႃလူႉ။ ၼၢမ်ႇတြႃးၼၼ်ႉ သၽေႃးမၼ်းမိူၼ်ၵၼ်မူတ်း မေႃဝူၼ်ႉမေႃႁူႉ ၼႆႉမၼ်းမိူၼ်ၵၼ်မူတ်းဢႃႈ။ မၼ်းပဵၼ်ၽိင်ႈၵၼ်ၵႂႃႇမူတ်းဢႃႈ။ ၸွမ်းၼင်ႇႁၼ်ဝႃႈ ၼၢမ်ႇယုပ်ႈမေႃလူႉလႅဝ် ၼေႃႈ ယုပ်ႈတြႃးမေႃလူႉလႅဝ်ၼၼ်ႉ ႁဝ်းသမ်ႉတေလႆႈႁဵတ်းႁိုဝ် ဢဝ်ၼၢမ်ႇတြႃးႁႂ်ႈႁူႉ ၼႆဝႃႈ တူဝ်လူႉ ၼေႃႈ တေလႆႈဢဝ်ၺၢၼ်ႇႁူႉ၊ တူဝ်ပဵၼ်တူဝ်လူႉ ဢဝ်ၺၢၼ်ႇသေလႄႈႁူႉၼႃႇ။ တႄႉဝႃႈ လူႉလႄႈႁူႉ မီးသၽေႃးဢၼ်သွင်ဢၼ်ၼႆႉ၊ သၽေႃးဢၼ်လူႉဢေႃႈ ဢၼ်လူႉၼႆႉပဵၼ်တူဝ်၊ သၽေႃးဢၼ်ႁူႉဢေႃႈ ဢၼ်ႁူႉၼႆႉပဵၼ်ၸႂ်ၼႆ။ ၼႂ်းလေႃးၵၼႆႉ မိူဝ်ႈႁဝ်းၼင်ႈၵၢၼ်တြႃးၼႆႉ ယႃႇပေၵႂႃႇယၵ်ႉယႂ်ႇ ဝႆႉဝႃႈမၼ်းပဵၼ်သွင်ဢၼ်ၵူၺ်း။ ၵွပ်ႈပိူဝ်ႈၶိင်းၼႃႈယိင်းၸၢႆး မီးသၽေႃးတြႃးသွင်ဢၼ်၊ ဢၼ်လႂ်လႃႇ သၽေႃးလူႉလႄႈ သၽေႃးႁူႉၼႆႉ မီးသွင်ဢၼ်ၼႆႉၵူၺ်း။ ၼႆႉပွင်ႇဝႃႈ ႁဝ်း လၢႆးတၢင်းႁူႉဢဝ်ဢေႃႈ ႁဝ်းတႅပ်းပႅတ်ႈ တိတ်ႉထိ ဢၼ်ႁွင်ႉဝႃႈ ၵွပ်ႈပိူဝ်ႈၶိင်းၼႃႈယိင်းၸၢႆးၼၼ်ႉၼႃႇ။ ဢေႃႈ မၼ်းမီး ငဝ်ႈငဝ်ႈတႄႉတႄႉၼႆႉ ပဵၼ်သၽေႃးလူႉဢေႃႈ သၽေႃးႁူႉဢေႃႈ သွင်ဢၼ်ၵူၺ်းၼႆႉ။ ႁဝ်းလပ်းတႃႁဝ်းဢေႃႈတူၺ်း ထွမ်ႇတူၺ်း ၸိူင်ႉၼၼ် ႁဝ်းၸဝ်ႈၼႆႉၵေႃႈ မိူဝ်ႈၵႆႈ ႁဝ်းဢဝ်ၽႅၼ်ႇၸိတ်ႉဢွၼ်ႇ လၢႆႈၵႂႃႇၸွမ်း ထူယၢႆးၵႂႃႇၸွမ်းၽၢႆႇၼႃႈႁဝ်း ၼႃႈၽၢၵ်ႇႁဝ်း ၵႅမ်ႈမႃးၸိူဝ်းၼၼ်ႉ ၵူမ်ႈလီလေႃး တႆႇလေႃးလႅမ်ၸိူဝ်းၼၼ်ႉ မၼ်းပဵၼ်သင်လႃႇ။ ၼၼ်ႉပဵၼ်သၽေႃး လူႉလႅဝ်လႅၵ်ႈလၢႆႈ။ ၼၼ်ႉပဵၼ်ယုပ်ႈတြႃး လူႉလႅဝ်လႅၵ်ႈလၢႆႈၵေႃႈ ဝေႇတၼႃႇတြႃးၵေႃႈ လူႉလႅဝ်လႅၵ်ႈလၢႆႈ ပေႃးမႃးၸွမ်းၵၼ်ၼႃႇ။ မိူဝ်ႈၵႆႈၼၼ်ႉ ဢၼ်ႁဝ်းတိူဝ်ႉတီႈၼႃႈၽၢၵ်ႇႁဝ်းၼၼ်ႉ ၶူမ်ႈလီလေႃး မီးဝႆႉ တေႃႈလဵဝ်မီးဢဝ် လူႉၵႂႃႇဢဝ် သိုပ်ႇပဵၼ်သိုပ်ႇလူႉ ၶိုၼ်းမႃးတူၺ်း ၶိုၼ်းလီလီၵေႃႈ ငဝ်ႈၼၼ်ႉ တိုၵ်ႉၵိုတ်းယူႇဢိတ်းဢိတ်းၼၼ်ႉ သၼ်ႇယွပ်ႈ သၼ်ႇယဵပ်ႈ သၼ်ႇၽိတ်း သၼ်ႇၽွၼ်း သၽေႃးလူႉၼႆႉ ၸိၵ်းႁူဝ်တေႃႇပၢႆတိၼ် မီးၵူႈတီႈၼႆႉ ႁဝ်းလူဝ်ႇႁႃတူၺ်းဢၼ်ၼႆႉ ႁႃတြႃးၺႃးၼႂ်းတူဝ်ၼင်ႇတူၺ်းၵႂႃႇ ဢၼ်ထၢင်ႇၸႅင်ႈမၼ်း သၽေႃးလူႉၼႃႇ တူၺ်းတီႈၽႃႇတိၼ်ယေႃးၵီႇၶဝ် ထွမ်ႇတူၺ်း ဢဝ်ၸႂ်ယိူင်းတူၺ်းတီႈၽႃႇတိၼ်ႁဝ်းၼၼ်ႉ ၵွပ်ႈပိူဝ်ႈႁဝ်းပႆၼိူဝ်မၼ်းမႃး ႁဝ်းယဵပ်ႇႁႂ်ႈမၼ်းၼၵ်းတဵင်ဝႆႉလႄႈ ၽႃႇတိၼ်ႁဝ်းၼၼ်ႉ ၼႂ်းဢူင်ႈမၼ်းၸိူဝ်းၼႆႉ ၸွမ်းၽႃႇၸိူဝ်းၼႆႉ ၸွမ်းၵႄႈၼိဝ်ႉမၼ်းၸိူဝ်းၼႆႉ ထွမ်ႇတူၺ်းလီလီ ၼၼ်ႉမီးသင်ဢေႃႈ ၼႂ်းၽႃႇတိၼ်ၼၼ်ႉၼႆႉ ပဵၼ်သင်ဝႆႉဢေႃႈၼႆ ပေႃးတူၺ်းၼႆ ဢေႃႈ မီးသၽေႃးလူႉၼႃႇ။ ၼႂ်းၽႃႇတိၼ်ၼၼ်ႉ မီးသၽေႃးလူႉ ထွမ်ႇတူၺ်းလီလီ ဢၢပ်ႇၼႃႇၵတ်းမူၺ်ၸိုတ်ႉၸိုတ်ႉၼႆ ဢၢပ်ႇၼႃႇ မီးမႅင်းမီးၼွၼ်ၼႃႇ ၼႂ်းမၼ်း မူၼ်ႈယွပ်ႈ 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 မဵဝ်းၼႆႉ ပိူၼ်ႈႁွင်ႉသၽေႃးလူႉ လူႉလႅဝ်လႅၵ်ႈလၢႆႈ သၽေႃးပဵၼ်လူႉၼႃႇ သၽေႃးမဵဝ်းၼႆႉ တူၺ်းတြႃးၼႃႇ ၼၼ်ႉ ပေႃးမေႃႁူႉမေႃႁႃ မၼ်းငၢႆႈၼႃႇ ၼေႃႈ ငၢႆႈ ဢၢႆႈၵိၼ်ၵူၺ်ႈ ဝႃႈဝႃႈ ပေႃးမေႃႁူႉမေႃႁၼ်မႃးၼႆ ဢေႃႈ သၼ်ႇၽိတ်းသၼ်ႇၽွၼ်း မေႃယွပ်ႈမေႃယဵပ်ႈ ၸိူဝ်းၼႆႉ ႁဝ်းဢမ်ႇထၢင်ႇပဵၼ်တြႃး ႁဝ်းဢမ်ႇထၢင်ႇပဵၼ်ဢႃႇယုင်ႇတရိယၵ်ႉတြႃး ၼႆႉမၼ်းပဵၼ်သၽေႃးတြႃး ဢၼ်ႁွင်ႉဝႃႈ ၶၼိၵၼိသ ၶၼိၵမရၼၼၼ်ႉ ပဵၼ်ဢၼ်ၼႆႉၼေႃႈ တေလႆႈတူၺ်း ၼႂ်းၽႃႇတိၼ်ႁဝ်း သၼ်ႇၽိၼ်းၽိၼ်းၽွၼ်းၽွၼ်းၼၼ်ႉ ဢၼ်သၼ်ႇၽိၼ်းၽိၼ်းၽွၼ်းၼၼ်ႉ ၶွင်ၵဝ်ၼႆၵေႃႈ ဢမ်ႇၸႂ်ႈ၊ ပဵၼ်သၽေႃးလူႉလႅဝ် လႅဝ်ၵေႃႈလႆႈႁင်းမၼ်းၼေႃႈ။ ႁဝ်းၵေႃႈဝႃႈတီႈ ယႃႇပေလူႉ ယႃႇပေလႅဝ် ယႃႇပေလႅၵ်ႈ ယႃႇပေလၢႆႈ၊ ႁဝ်းဢမ်ႇဝႃႈလႆႈ၊ မၼ်းပဵၼ်ဢၼတ်ႉတ၊ မၼ်းဢမ်ႇၸႂ်ႈဢတ်ႉတ၊ မၼ်းဢမ်ႇၸႂ်ႈၶွင်ႁဝ်းၼႃႇ၊ မၼ်းပဵၼ်ဢၼတ်ႉတ၊ မၼ်းပဵၼ်သၽေႃးတြႃး။ ၾိင်ႈမၼ်း တိုၼ်းမၼ်း မၼ်းတိုၼ်းလူႉလႅဝ်လႅၵ်ႈလၢႆႈ ၸိူင်ႉၼႆတိၵ်းတိၵ်း။ ႁဝ်းလူဝ်ႇႁူႉမၼ်းၵူၺ်း။ ႁဵတ်းၵၢၼ်တြႃးၼႆႉ လူႉလႄႈႁူႉ ႁႂ်ႈၵိုၵ်းၵၼ်၊ လူႉလႄႈႁူႉ ႁႂ်ႈႁဵတ်းၵေႃႉၵၼ်၊ လူႉလႄႈႁူႉ ႁႂ်ႈလႆႈပဵၼ်ၸွမ်းၵၼ်။ မၼ်းလူႉၵႂႃႇၵေႃႈ ႁႂ်ႈလႆႈႁူႉၸွမ်း။ ဢၼ်လူႉၼၼ်ႉပဵၼ်တူဝ်၊ ဢၼ်ႁူႉၼၼ်ႉပဵၼ်ၸႂ် ပဵၼ်ၸႂ်ၺၢၼ်ႇ။ ႁဝ်းတေလႆႈပွင်ႇဢၼ်ၼႆႉ တူၺ်းတီႈၽႃႇတိၼ်ႁဝ်း မိူၼ်ၼၼ်ၼေႃႈ။ တူၺ်းတီႈၽႃႇမိုဝ်းၵေႃႈ မိူၼ်ၼၼ်၊ ၼႃၶူၺ်တူၺ်ၵေႃႈ ၼႂ်းၼႃၶူၺ်တူၺ်ၼၼ်ႉ မီးသင်လႃႇ၊ သၼ်ႇၽိၼ်းသၼ်ႇၽွၼ်း မွၼ်ႈယွပ်ႈမွၼ်ႈယႅပ်ႈ မိူၼ်ၼင်ႇၼွၼ်သႆႉမႅင်းၸီးၼႃႇ ယွႆႈယွႆႈယွႆႈ ပဵၼ်ၽႂ်လူႉၽႂ် ၼၼ်ႉပဵၼ်ဢၼ်ၼႆႉ။ သၽေႃးပဵၼ်လူႉၼႃႇ တေလႆႈတူၺ်းမဵဝ်းၼႆႉ ၵႃႈၼင်ႇတြႃး လၢႆဝၢၼ်ႈလၢႆမိူင်း လၢႆတီႈလၢႆတၢင်း လၢႆပီလၢႆၶၢဝ်းၵေႃႈယဝ်ႉ ယၢဝ်းတၢၼ်ႇၼႆႉၵေႃႈယဝ်ႉ ပေႃးဢမ်ႇႁၼ်ပဵၼ်လူႉ သၽေႃးလဵၵ်ႉလဵၵ်ႉၼွႆႉၼွႆႉ ၸိူဝ်းၼႆႉ မၼ်းပႆႇပွင်ႇတြႃး။ တေလႆႈႁၼ်ၸိူဝ်းၼႆႉ တေႃႇပေႃးၸွတ်ႇၵႂႃႇ တင်းတူဝ်တင်းၶိင်း ပေႃးၺၢၼ်ႇႁဝ်းႁႅင်းမႃး ဢုတပိယၺၢၼ်ႇပဵၼ်မႃးၼႆႉ ႁၼ်ၸိူင်ႉၼင်ႇ ၶူၼ်တုမ်ႇၼိူဝ်ႉႁဝ်း သၼ်ႇၶိုၼ်ႈသၼ်ႇလူင်း ပေႃးဢမ်ႇမီးတီႈၶဵမ် ပၢႆၶဵမ်ၸမ်ႈ ပေႃးဢမ်ႇလွတ်ႈႁႂ်ႈတီႈ သၽေႃးပဵၼ်လူႉၼၼ်ႉ မၼ်းၼမ်တၢၼ်ႇၼၼ်ႉၼႃႇ။ ၵွပ်ႈၼၼ် ၽြႃးပဵၼ်ၸဝ်ႈၵေႃႈႁေႃးဝႃႈ ၼိုင်ႈ 1 သႅၵ်ႉၵၢၼ်ႉ သူၽႅပ်ႉတႃလဵတ်းမိုဝ်းၼႆႉ ယုၵ်ႉတြႃး ႁွင်ႉဝႃႈ တူဝ်ၼႆႉ လုၵ်ႉၵႂႃႇ ၵုတ်ႉတိပွင်း 5000 လိူဝ်၊ ၵုတ်ႉတိပွင်း 5000 လိူဝ်။ ၼၢမ်ႇတြႃးၼႆႉ ၵုတ်ႉတိပွင်း 100,000 လိူဝ်ၼႃႇ။ ပဵၼ်သၽေႃး သၢၼ်ၽိၼ်းသၢၼ်ၽွၼ်း ၸိူင်ႉၼၼ် ၽႃႇတိၼ်ႁဝ်း ၽႃႇမိုဝ်းႁဝ်းၼၼ်ႉ တူၺ်းမႃးတီႈသီႇသူပ်း ပေႃးၸိူင်ႉၼၼ်ၵေႃႈ ႁူႉငၢႆႈၼေႃႈ။ တူၺ်းသီႇသူပ်းႁဝ်း ၶွပ်ႇသူပ်းႁဝ်းၼႆႉၵေႃႈ တၢပ်ႈၼႃႇ ႁဝ်းၵိၼ်ယႃႈ မၢၵ်ႇၽိတ်ႉႁိုဝ်သင်ႁိုဝ်ၼႆၵေႃႈ ၽဵတ်ႉ ဢၢပ်ႇၼႃႇ သဵပ်ႇၽွတ်ႈၽွတ်ႈၽဵတ်ႉၽဵတ်ႉ ဢွၼ်ႇဝႆႉ မႃးတူၺ်းတီႈလဵဝ်ၵေႃႈ ဢၢပ်ႇၼႃႇ ၼႃ ထိုဝ်ထိုဝ်ၼႃ ၶူၺ်ႇတူၺ်ႇ ပေႃးထွမ်ႇတူၺ်းလီလီ ဢၢပ်ႇၼႃႇ ၶၼ်းၶၼ်းၶူမ်းၶူမ်း ဢၼ်မၼ်းမီးဝႆႉၼႃႇ ဢၼ်ၶၼ်းသၽေႃး ၶၼ်းယွပ်ႈယွပ်ႈယွပ်ႈ ၶူမ်းလိတ်းလိတ်းလေႃးလေႃး ၸိူဝ်းၼၼ်ႉ တေလႆႈတူၺ်းမၼ်းၼႆႉ တူၺ်းပဵၼ်လူႉၼႆႉ တေၵႂႃႇတူၺ်းႁၢင်ႈၼႃႇ ပေႃးဢမ်ႇတူၺ်းမၼ်းၼႆႉ ဢၼ်ၼႆႉပဵၼ်လွၼ်ႉမၼ်းၼႃႇ။ တူၺ်းၸွမ်းၼင်ႁူဝ်ၸိူဝ်းၼၼ်ႉၼႆႉ ငဝ်ႈၶူၼ်ႁူဝ် ၼင်ႁူဝ်ၼႃႇ ဢဝ်ၸႂ်ယိူင်းၼႆႉ ထွမ်ႇတူၺ်းလီလီ တေမီးႁၢင်ႈ ဢေႃႈ ၶဵင်ႇတိင်ႇတိင်ႇတွင်းတွင်း ဢၢပ်ႇၼႃႇ ႁဝ်းဢမ်ႇလႆႈသၢႆႁူဝ်ႁိုင်ၼႆၵေႃႈ ၶူမ်းၶႆးၵိူဝ်ၸိူဝ်းၼၼ်ႉၵေႃႈ လူဝ်ႇလူဝ်ႇ ဢေႃႈ ႁဝ်းဢွၼ်ႇမိၼ်းဢွၼ်ႇမူၼ်ႉ ၸွမ်းလွတ်ႈလွတ်ႈလႄႈလႄႈၵေႃႈ လူဝ်ႇလူဝ်ႇ၊ ၶူမ်းလိတ်းလိတ်းဢွၼ်ႇၵေႃႈ လူဝ်ႇလူဝ်ႇ၊ မိူၼ်ၼင်ႇႁႆးၶူပ်းၵေႃႈ လူဝ်ႇလူဝ်ႇ၊ ၸွမ်းငဝ်ႈၶူၼ်ႁူဝ်ၸိူဝ်းၼၼ်ႉ ဢုၼ်ႇၵေႃႈ တငၢႆးငၢႆး၊ ၵတ်းၵေႃႈ တလူဝ်ႇလူဝ်ႇ၊ မီးဝႆႉၸိူင်ႉၼၼ်ၼၼ်ႉ ႁဝ်းလူဝ်ႇတူၺ်းၸိူင်ႉၼႆ တူၺ်းပဵၼ်လူႉဝႃႈၼၼ်။ ဢၼ်ၼႆႉပဵၼ်ဢၼ်ယွႆႈႁႂ်ႈပိူၼ်ႈၼေႃႈ။ ၽိုၵ်းတူၺ်းၸိူင်ႉၼႆ တူၺ်းမွၼ်းယွပ်ႈမွၼ်းယွပ်ႈ ၼိတ်ႉၼိတ်ႉၼိတ်ႉ ထွတ်ႈၶူမ်းၸိတ်းၶူမ်းၸွတ်ႇ။ ဢေႃႈ သၽေႃးၸိူင်ႉၼႆပဵၼ်ရူႇပတိ။ ဢေႃႈ မၼ်းသိုပ်ႇၵႂႃႇမႃးၶိင်းၼႃႈယိင်းၸၢႆး ပဵၼ်ဢၼ်လူႉလူႉလႅဝ်လႅဝ်ၼႆ သၽႃႇဝတြႃးၼႆႉ ပဵၼ်ဢၼ်ၼႆႉဢႃႈ။ တေလႆႈတူၺ်းသၽေႃးဢၼ် မွၼ်းယွပ်ႈမွၼ်းယႅပ်ႈ ၶူမ်းလိတ်းၶူမ်းလွတ်ႈ သၢၼ်ၽိၼ်းသၢၼ်ၽွၼ်း ၼိတ်ႉထိတ်ႉၼိတ်ႉထွတ်ႈ တေဢဝ်ၸိၵ်းႁူဝ်တေႃႇပၢႆတိၼ် ႁၼ်ၵႃႈလႂ်ၵေႃႈ ယၵ်ႉတူၺ်းဢၼ်ၼၼ်ႉ တၢင်ႇၸိူဝ်ႉတၢင်ႇပိူင် မၼ်းပေႃးၸိုဝ်ႈပိူင်လူင်မၼ်း တူၺ်းႁႂ်ႈပေႃးႁၼ် လဵၵ်ႉလဵၵ်ႉလွၵ်ႉလွၵ်ႉ ဢၼ်ၸိူဝ်းၼႆႉ တၢၼ်ႇပၢႆၶဵမ် ၼိုင်ႈယွပ်ႈၼိုင်ႈယႅပ်ႈ မွၼ်းယွပ်ႈမွၼ်းယႅပ်ႈ ၸိတ်းၸိတ်းၸွတ်ႇၸွတ်ႇ ၵမ်းယၵ်ႉၵမ်းဝုၼ်ႉၵမ်းယင်ႇၵႃႈၼႆႉ ပဵၼ်မႃး ပဵၼ်ၽႂ်လူႉၽႂ် ပဵၼ်ၵႂႃႇႁၢႆၵႂႃႇ တူၺ်းၸိူင်ႉၼႆ ဢၼ်ၼႆႉ ၸႂ်ႁဝ်းၵေႃႈ ၸဵဝ်းၼိမ်မႃး။ ပေႃးႁၼ်ဢၼ်ၼႆႉမႃး ႁဝ်းၼင်ႈတြႃးၼႆႉ 2 ၼႃႇရီႇ 3 ၼႃႇရီႇၵေႃႈ မၼ်းၶလၢင် မၼ်းပွင်ႇလွင်ႈႁင် ပေႃးလႆႈပျေႃႇၸွမ်းဢႃႇယုင်ႇတြႃးၼႆႉ ဢေႃႈ သပ်ႉပတႃႇၼံ ထမ်ႇမသ်ႉသတႃႇၼံ ၸိၼႃႇတိၼေႃႈ ဢေႃႈ သၽေႃးတြႃးၼႆႉ မၼ်းၵျႃႉတီႈလူင်ႁွႆးၼေႃႈ တေပွင်ႇၸႂ်မႃးၵမ်းၼၼ်ႉၼႃႇ။ ၼႆႉႁဝ်းလူဝ်ႇၽိုၵ်းတူၺ်းဢၼ်ၼႆႉ ဢေႃႈ မၼ်းမီးၵူႈတီႈ ၸိူင်ႉၼႆ သၽေႃး ပေႃးမေႃတူၺ်း ဢၼ်ယွႆႈဢၼ်ယႅမ်ႈ ၸိူင်ႉၼႆ ပေႃးမေႃတူၺ်းဢၼ်ယႅမ်ႈ ဢၼ်ယွႆႈဢၼ်ယႅမ်ႈ ႁဝ်းၵေႃႈႁၼ် ဢၼ်ၵွၼ်ႈယႂ်ႇၵွၼ်ႈလူင်မၼ်းၵေႃႈ မိူၼ်ႁဝ်းၼင်ႈတဵင်တီႈၵူၼ်ႈႁဝ်းၵုမ်ႇႁဝ်းၼႆႉ ႁဝ်းၵေႃႈႁၼ်ၵွၼ်ႈၸဵပ်းလူင် ပေႃးၼၼ် မၢၵ်ႇၵွၵ်ႇၼႆၼၼ်ႉ ၼႃႇၵေႃႈႁၼ်သၽေႃးမၢၵ်ႇၵွၵ်ႇၼၼ်ႉၼႃႇ။ ႁဝ်းလူဝ်ႇတူၺ်းသပ်းသပ်းသေသေ ဢေႃႈ ၼႂ်းဢၼ်ပဵၼ်ၵွၼ်ႈလူင်ၼႆႉ မီးသင်ၼေႃႈ ပဵၼ်ႁိုဝ်ဝႆႉၼေႃႈ ၼႆ မၼ်းတေမီးၶုၼ်ငၢၼ်း ၶုၼ်ငၢၼ်း ၶုၼ်ငၢၼ်း ၶုၼ်ၵႅၼ်ႇ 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 ၶူပ်းသႂ်ႇ ၶူပ်းသႂ်ႇ ပေႃးမႃးယိုၵ်ႉယိုၵ်ႉ ယိုၵ်ႉယိုၵ်ႉၼႆ လူဝ်ႇတူၺ်းဢၼ်ယိုၵ်ႉယိုၵ်ႉ ယိုၵ်ႉယိုၵ်ႉၼၼ်ႉၼႃႇ ငၢၼ်း ငၢၼ်း ငၢၼ်းငိၼ်း ငၢၼ်းငိၼ်း တူၺ်းၸိူင်ႉၼၼ်။ ဢၼ်ၵွၼ်ႈၸဵပ်းလူင်ၸိူင်ႉၼႆၵေႃႈ မၼ်းၵေႃႈမိူၼ်ၵွၼ်ႈၵိူဝ်ၼၼ်ႉၼႃႇ။ ၵွၼ်ႈၵိူဝ်ႁဝ်းသႂ်ႇဝႆႉၼႂ်းဢုမ်ႈ ဝႆႉၼႂ်းသွင်ႇၾႆးႁဝ်း မၼ်းလႆႈထၢတ်ႈလူမ်းဝႆႉ မၼ်းၵွၼ်ႈၵႅၼ်ႇလူင်ၵႂႃႇ ပဵၼ်ၵွၼ်ႈလုင်းလူင်ဝႆႉ မူၼ်းတလုမ်ႈလူင်ဝႆႉ။ ႁဝ်းၵေႃႈဢဝ်မႃးတူၺ်းလီလီ ပေႃးႁဝ်းတူၺ်းလူပ်ႉလူပ်ႉလၢပ်ႉလၢပ်ႉလႄႈၵေႃႈ ႁဝ်းတေဝႃႈပဵၼ်ၵွၼ်ႈၵိူဝ်လူင် ႁဝ်းတေဝႃႈၼႆ။ ၵူၺ်းၵႃႈ ပေႃးမႃးတူၺ်းလီလီ ဢေႃႈ ၵျွင်းပဵၼ် ႁွႆးဝႃႈပဵၼ်ၵိူဝ်ၽွင် ဢၼ်ၸပ်းၵၼ်တင်းၼမ်ၼႃႇ ၼေႃႈ။ ၽွင်ၵိူဝ်ဢၼ်ၸိူဝ်းၼႆႉ ၸပ်းၵၼ်ဝႆႉတင်းၼမ်ဝႆႉလႄႈ ၸင်ႇပဵၼ်ၵွၼ်ႈလူင်မႃး။ ဢေႃႈ ႁဝ်းလူဝ်ႇၶိုၼ်းမႄး ဢဝ်မိုဝ်းႁဝ်းၼူတ်ႈတူၺ်း ၼူတ်ႈတူၺ်းၵေႃႈ ၽွင်ၵိူဝ်ဢၼ်ၸိူဝ်းၼၼ်ႉ ႁူင်ႈတူဝ်ႈ ႁူင်ႈတူဝ်ႈၵႂႃႇၵမ်းဢိတ်းၼၼ်ႉ မိူၼ်ၼၼ်ၼေႃႈ။ ဝေႇတၼႃႇ ဢၼ်ပဵၼ်ၵွၼ်ႈၼႃႇ ပဵၼ်ၶႅပ်းလူင်ၼႃႇ ပဵၼ်လႅမ်ႈလူင်ၼႃႇ ၸိူဝ်းၼၼ်ႉၵေႃႈ ပဵၼ်လူႉတင်းၼမ် ၵႂႃႇၶွၼ်ႈၵၼ်ၼႆႉ မၼ်းပဵၼ်ဝေႇတၼႃႇလူင်ၵႂႃႇ။ ႁဝ်းသမ်ႉႁၼ် ဢၼ်ဢွၼ်ႇဢၼ်ဢိတ်းၼႆႉ ႁဝ်းၵေႃႈႁၼ် ဢၼ်ပဵၼ်ၵွၼ်ႈလူင်မၼ်းၵူၺ်းၼႆ။ ၼႆႉၵေႃႈ ၺၢၼ်ႇႁဝ်း တိုၵ်ႉလူဝ်ႇပၵ်းသႂ်ႇထႅင်ႈ တူၺ်းဝေႇတၼႃႇ ႁႂ်ႈႁၼ်ၵႂႃႇပဵၼ်လူႉၼႃႇ မၼ်းမိူၼ်ၸိူင်ႉသၽေႃး ၵွၼ်ႈၵိူဝ်ၼၼ်ႉဢေႃႈ။ ယၵ်ႉတူၺ်း သၵ်းတူၺ်း ဢဝ်ၺၢၼ်ႇႁဝ်းတႅၼ်ႇတူၺ်း ဢဝ်ၺၢၼ်ႇႁဝ်းၸီးတူၺ်း ဢဝ်ၺၢၼ်ႇႁဝ်းၶုတ်းတူၺ်း ၼေႃႈ ဢဝ်ၺၢၼ်ႇၽႃႉႁဝ်းထၢၵ်ႇတူၺ်း မၼ်းတေၵွႆၵူၺ်း။ ႁဝ်းတေလႆႈႁဵတ်းၸိူင်ႉၼႆ။ ၸင်ႇဝႃႈၼႆ မိူဝ်ႈၼႆႉ ႁဝ်းယေႃးၵီႇၶဝ် ၵၢၼ်တြႃးမႃးၵေႃႈ လႆႈမႃး 2 ဝၼ်း 3 ဝၼ်းၵေႃႈ လၢတ်ႈၼႄပၼ် သၽေႃးပဵၼ်လူႉ ပဵၼ်လူႉၼႆႉ မၼ်းပဵၼ်ဢၼ်သၢၼ်ၽိၼ်းသၢၼ်ၽွၼ်း ၼိူဝ်ၽိဝ်ၼင်ဢွၼ်ႇႁဝ်း ၼိတ်ႉထိတ်ႉၼိတ်ႉထွတ်ႉ တႆႇလွမ်လွမ်လႅမ်လႅမ် မိူၼ်ၸိူင်ႉၼင်ႇ မိၼ်းတႆႇႁတ်းတႆႇ မတ်းတႆႇ မိူၼ်ၸိူင်ႉၼင်ႇ ၶူၼ်တုမ်ႇၼိူဝ်ႉႁဝ်းသၢၼ်ႇ မိူဝ်ႈၶၢဝ်းၵတ်း ၸိူဝ်းၼႆႉပဵၼ်သၽေႃး ၶၼိၵၼိၸ်ႉၸ ၶၼိၵမရၼ သၽေႃး ပဵၼ်လူႉဢွၼ်ႇ ပဵၼ်လူႉဢိတ်းယဝ်ႉ ႁႂ်ႈလႆႈတူၺ်းၸိူဝ်းၼႆႉ ယၵ်ႉၵၢၼ်တြႃးၵႂႃႇထႅင်ႈ။